မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မွၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 30 လိူၼ်ဢေႃးၵၢတ်ႉ ပီ 2023။ ၼႂ်းတွၼ်ႈၵၢၼ်ၶွင်ႁဝ်း ၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈၼႂ်းမိူင်းယူႇၶရဵၼ်း လႄႈတင်းငဝ်းလၢႆးသိုၵ်းသိူဝ် ၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇဝၢၼ်ႇၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸႂ်တဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ ႁိူဝ်းသိုၵ်းၶိုၵ်ႉတွၼ်းယူႇၶရဵၼ်း ထုၵ်ႇရတ်ႉသျႃးပိုတ်းယိုဝ်း။ ရတ်ႉသျႃးသူင်ႇႁိူဝ်းမိၼ်တိုၵ်းၵႂႃႇပိုတ်းယိုဝ်း ႁိူဝ်းတၢင်ႇၸုမ်းသိုၵ်းၶိုၵ်ႉတွၼ်းယူႇၶရဵၼ်းလႄႈ ႁဵတ်းႁႂ်ႈမီးၵူၼ်းလူႉတၢႆၼမ်။ မိူဝ်ႈၼႆႉ ဝၼ်းထီႉ 30 လိူၼ်ဢေႃးၵၢတ်ႉ ပီ 2023 လိူၼ် 9 မႂ်ႇ 14 ၶမ်ႈ ပီတႆး 2117 ၼႆႉ ႁွင်ႈၵၢၼ်လူင်ၽၢႆႇၵႅတ်ႇၶႄရတ်ႉသျႃး ပိုတ်ႇလၢတ်ႈဝႃႈ မီးႁိူဝ်းမိၼ်တိုၵ်းရတ်ႉသျႃး လႆႈပိုတ်းယိုဝ်း လုမ်ႈတိုၵ်းႁိူဝ်းသီႇလမ်း ဢၼ်တိုၵ်ႉတေႃႉသူင်ႇ သိုၵ်းၶိုၵ်ႉတွၼ်းၶွမ်ႇမႅၼ်ႇတူဝ်ႇယူႇၶရဵၼ်း မွၵ်ႈ 50 ၵေႃႉ တီႈၼႂ်းပၢင်ႇလၢႆႇလမ်းလႄႈ လမ်းၶၢတ်ႈဝႃႈ မီးၵူၼ်းလူႉတၢႆၸမ် 50 ၵေႃႉ ဝႃႈၼႆ။ ၼွၵ်ႈလိူဝ်သေၼႆႉ မိူဝ်ႈဝၼ်းထီႉ 29 လိူၼ်ဢေႃးၵၢတ်ႉ ပီ 2023 ၼၼ်ႉ မီးတရူၼ်းၶဝ်ႈလုမ်ႈတိုၵ်း ၼႂ်းမိူင်းရတ်ႉသျႃး လၢႆလၢႆပိုၼ်ႉတီႈ ႁူမ်ႈထိုင်ပႃးဝၢင်းႁိူဝ်းမိၼ်လႄႈ ႁဵတ်းႁႂ်ႈႁိူဝ်းမိၼ်သီႇလမ်း လႆႈလူႉၵွႆၼႆသေ ယုမ်ႇယမ်ဝႃႈ ပဵၼ်ၽၢႆႇယူႇၶရဵၼ်းၵေႃႉသူင်ႇၵႂႃႇလုမ်ႈတိုၵ်းၼႆယဝ်ႉ။ မိူဝ်ႈဝူင်ႈပူၼ်ႉမႃးၼႆႉ ၽၢႆႇတၢင်းယူႇၶရဵၼ်း လႆႈဢၢင်ႈဝႃႈ ၸုမ်းသိုၵ်းၶိုၵ်ႉတွၼ်းၶွမ်ႇမႅၼ်ႇတူဝ်ႇယူႇၶရဵၼ်း လႆႈၶဝ်ႈလုမ်ႈတိုၵ်း တပ်ႉသိုၵ်းရတ်ႉသျႃး တီႈၼႂ်းပွတ်းတွၼ်ႈ ၶရၢႆးမီးယႃး ဢွၼ်တၢင်း ၸွမ်ပိဝ်ယူႇၶရဵၼ်း တေပုၵ်းတင်ႈၼႂ်းပွတ်းတွၼ်ႈၶရၢႆးမီးယႃး ထႅင်ႈပွၵ်ႈၼိုင်ႈ ဝႃႈၼႆ။ ၸိူင်ႉႁိုဝ်ၵေႃႈလီ ယူႇၶရဵၼ်း လႆႈဢၢင်ႈဝႃႈ ပွတ်းတွၼ်ႈၶရၢႆးမီးယႃးၼႆႉ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၶွင်မိူင်းယူႇၶရဵၼ်း။ ပဵၵ်ႉသမ်ႉဝႃႈ ၵူၼ်းမိူင်းပွတ်းတွၼ်ႈၼႆႉ တေတူင်ႉသဵင်ၵၢင်ၸႂ် ၵမ်ႉထႅမ်ႁႂ်ႈမွပ်ႈဢၢပ်ႈပၼ်ရတ်ႉသျႃးၶိုၼ်း မိူဝ်ႈပီ 2014 ဝၢႆးလင်ၵၢၼ်ယိုတ်းဢမ်းၼၢတ်ႈ ၼႂ်းမိူင်းယူႇၶရဵၼ်း လူၺ်ႈလွင်ႈၵမ်ႉထႅမ်တီႈဢမေႇရိၵၢၼ်ႇၵေႃႈယဝ်ႉ ဝႃႈၼႆ။ ဢမေႇရိၵၢၼ်ႇ ၵူဝ်းရီးယႃးၸၢၼ်း ၽိုၵ်းသိုၵ်းႁူမ်ႈၵၼ် ၼႂ်းပၢင်ႇလၢႆႇ။ မိူဝ်ႈဝၼ်းထီႉ 28 လိူၼ်ဢေႃးၵၢတ်ႉ ပီ 2023 လိူၼ် 9 မႂ်ႇ 12 ၶမ်ႈ ပီတႆး 2117 ၼႆႉ ဢမေႇရိၵၢၼ်ႇ လႄႈ ၵူဝ်းရီးယႃးၸၢၼ်း လႆႈၽိုၵ်းၽွၼ်ႉသိုၵ်းႁူမ်ႈၵၼ် တီႈၼွၵ်ႈၽင်ပၢင်ႇလၢႆႇ ၵူဝ်းရီးယႃးၸၢၼ်း ဝႃႈၼႆ။ ၵၢၼ်ၽိုၵ်းၽွၼ်ႉသိုၵ်း တီႈၼႂ်းပၢင်ႇလၢႆႇ ပွၵ်ႈၵမ်းၼႆႉ ပဵၼ်ၵၢၼ်ၽိုၵ်းၽွၼ်ႉသိုၵ်း ဢမေႇရိၵၢၼ်ႇ တင်း ၵူဝ်းရီးယႃးၸၢၼ်း ဢၼ်ပဵၼ်သုၼ်ႇၼိုင်ႈ ၼႂ်းၵၢၼ်ၽိုၵ်းၽွၼ်ႉသိုၵ်း Operation Freedom Shield လႄႈ ၽိုၵ်းၽွၼ်ႉတႃႇႁပ်ႉမိုဝ်းၸွမ်း ၽေးၼိဝ်းၶလီးယႃး လႄႈတင်း မၢၵ်ႇမီႇသၢႆး ၵူဝ်းရီးယႃးႁွင်ႇသေ တႄႇၽိုၵ်းၽွၼ်ႉမႃး မိူဝ်ႈဝၼ်းထီႉ 21 လိူၼ်ဢေႃးၵၢတ်ႉ ပီ 2023 လႄႈ တေယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2023 ဝႃႈၼႆ။ ဢွၼ်တၢင်းၼႆႉၵေႃႈ ၽၢႆႇတၢင်းတပ်ႉသိုၵ်း ၵူဝ်းရီးယႃးၸၢၼ်း လႆႈလၢတ်ႈဝႃႈ ၵၢၼ်ၽိုၵ်းၽွၼ်ႉသိုၵ်းၸွမ်းဢမေႇရိၵၢၼ်ႇ ၼႂ်းပီၼႆႉၼႆႉ တေယိုင်ႈယႂ်ႇလိူဝ်သေ ဢၼ်ယၢမ်ႈၸတ်းႁဵတ်းမႃးလႄႈ တေမီးၵူၼ်းသိုၵ်း တင်းသွင်ၸိုင်ႈမိူင်း ၶဝ်ႈႁူမ်ႈ ၼပ်ႉႁူဝ်မိုၼ်ႇၵေႃႉ သဵင်ႈၵႃႈ ယင်းမီးပႃး မၢင်ၸိုင်ႈမိူင်း ဢၼ်ၶဝ်ႈပႃးၼႂ်းတပ်ႉသိုၵ်း ၸၢတ်ႈၸိုင်ႈလုမ်ႈၾႃႉသေ တုင်ႉၼိုင်ယူႇဝႆႉ ၼႂ်းၵႄႈၵၢင်မိူင်း ၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်းၼၼ်ႉၵေႃႈ လႆႈၶဝ်ႈႁူမ်ႈၽိုၵ်းၽွၼ်ႉသိုၵ်းၸွမ်း ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ၶႄႇလႄႈ ဢမေႇရိၵၢၼ်ႇ သိုပ်ႇသၢင်ႈလွင်ႈၸမ်ၸႂ် ၵၢၼ်ပၢႆးမၢၵ်ႈမီးၵၼ်မႃးၶိုၼ်း။ ၽၢႆႇတၢင်းဢမေႇရိၵၢၼ်ႇ လႆႈသူင်ႇၽွင်းလူင် ၽၢႆႇၽၼ်းတႃႇငိုၼ်းတွင်း မႃးမိူင်းၶႄႇ တႃႇဢုပ်ႇဢူဝ်းသၢင်ႈလွင်ႈၸမ်ၸႂ်ၵၼ် တၢင်းပၢႆးမၢၵ်ႈမီး သွင်ၸိုင်ႈမိူင်းၼႆယူႇ။ မိူဝ်ႈၼႂ်းဝၼ်းထီႉ 29 လိူၼ်ဢေႃးၵၢတ်ႉ ပီ 2023 လိူၼ် 9 မႂ်ႇ 13 ၶမ်ႈ ပီတႆး 2117 ၼႆႉ ၶႄႇလႄႈတင်းဢမေႇရိၵၢၼ်ႇ လႆႈထူပ်းၵၼ် ပဵၼ်ဝၼ်းထီႉသွင်ယဝ်ႉလႄႈ ၽၢႆႇတၢင်းၶႄႇၵေႃႈ လၢတ်ႈဝႃႈ လွင်ႈၸမ်ၸႂ် ၼႂ်းၵၢၼ်ပၢႆးမၢၵ်ႈမီး ဢၼ်မၼ်ႈၵိုမ်း လႄႈ လွင်ႈႁူမ်ႈမိုဝ်းၵၼ် ၼႂ်းၵၢၼ်ၵႃႉၶၢႆၼၼ်ႉ ဢမ်ႇလႆႈႁဵတ်းႁႂ်ႈပဵၼ်ၽွၼ်းလီ တေႃႇတင်းသွင်မိူင်းၵူၺ်း၊ ယင်းပၼ်ၽွၼ်းလီ တင်းလုမ်ႈၾႃႉလႆႈမိူၼ်ၵၼ် ဝႃႈၼႆ။ ၽၢႆႇတၢင်းဢမေႇရိၵၢၼ်ႇၵေႃႈဝႃႈ ၶႂ်ႈႁႂ်ႈထိင်းသိမ်း လွင်ႈၸမ်ၸႂ် တၢင်းၵႃႉၶၢႆ တင်းၶႄႇ လႄႈ လွင်ႈၸမ်ၸႂ် ၵဵဝ်ႇလူၺ်ႈၽၢႆႇၼႆႉၼၼ်ႉ မုင်ႈမွင်းဝႃႈ ၶႄႇၼၼ်ႉ ၽွမ်ႉတေႁဵတ်းၵၢၼ်ႁူမ်ႈၵၼ် တင်းဢမေႇရိၵၢၼ်ႇ တွၼ်ႈတႃႇၵမ်ႉထႅမ်ပၼ် ငဝ်းလၢႆးႁႂ်ႈလီ လႄႈ ႁႂ်ႈပေႃးမီးလွင်ႈႁူမ်ႈမိုဝ်းၵၼ် တိူဝ်းၶိုၼ်ႈမႃးထႅင်ႈ ၼႂ်းၵႄႈၵၢင်သွင်ၸိုင်ႈမိူင်း ၼင်ႇႁိုဝ် ၵၢၼ်ၵႃႉၶၢႆ လႄႈ ၵၢၼ်လူင်းတိုၼ်း ပေႃးတေမီးလွင်ႈမၼ်ႈၼိမ်သဝ်း လႄႈ လမ်းၶၢတ်ႈလႆႈငၢႆႈငၢႆႈမႃး ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ဢေႃးၵၢတ်ႉ ပီ 2023 ဢမေႇရိၵၢၼ်ႇ လႄႈ ၶႄႇ တူၵ်းလူင်းၽွမ်ႉၸႂ် တႃႇဢုပ်ႇဢူဝ်း လူတ်းယွမ်းလွင်ႈၶဝ်ႈၸႂ်ၽိတ်းၼိူဝ်ၵၼ် လႄႈ လွင်ႈၵုမ်းထိင်းၵၢၼ်တေႃႉသူင်ႇ ၶိူင်ႈၶွင်ၵဵဝ်ႇၵပ်း ထႅၵ်ႉၼူဝ်ႇလူဝ်ႇၸီႇ ၶွင်ၶႄႇၼၼ်ႉ ၼႆယူႇ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတမ်ႇသေ လိုၼ်းသုတ်းၼႆႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈ။